ဢမ်ႇတေႃႇသူႈၵူႈၶဵၼ်လႆႈလႄႈ ၵွပ်ႈပိူဝ်ႈႁဝ်းၶႃႈၵူဝ်သိုၵ်းဢိူဝ်ႈ ၵွပ်ႈပိူဝ်ႈၵူဝ်လႆႈႁဵတ်းသိုၵ်းဢိူဝ်ႈ တေႃႇၸႂ်ၶႃႈ။ ပေႃးဝႃႈသူၸဝ်ႈၵေႃႈလႆႈမီးသေၵေႃႉၵေႃႉ ႁတ်းယုၵ်ႉမိုဝ်းဝႃႈ ၶၢမ်ႈမိူဝ်းတၢင်းႁိူၼ်းယဝ်ႉ တေႁၢပ်ႇထၢမ်း သႂ်ႇတရၢင်းသိုၵ်းမိူဝ်ႈၼႆႉၵေႃႈလႆႈ ၵွင်ႈပွတ်းၼိုင်ႈၵၼ်း ဢၼ်ၶႃႈပႃးဝႆႉၶႃႈ ပူတ်းၼဵပ်ႉပၼ်ဢႅင်ၵမ်းလဵဝ်ၶႃႈ။ လီၶႃႈၼေႃႈ လီၶႃႈ ႁဝ်းၶႃႈ ႁဝ်းၶႃႈ သင်ၸိူဝ်ႉဝႃႈ သူၸဝ်ႈၸိူဝ်းၼႆႉ မီးသေၵေႃႉၵေႃႉ ႁတ်းယုၵ်ႉမိုဝ်းၼႆတႄႉၵေႃႈ ၶႃႈတေတွင်းပၼ်ဝႃႈ ယႃႇပေမႃးယဝ်ႉ ၼႂ်းသိုၵ်းၼႆႉ မိူဝ်း သူၼ်းတုမ်တီႈဝၢၼ်ႈတီႈသူၼ်ၶႃႈ ဢၼ်တီႈတၢင်းၼွင်ႉၼၢင်းၼၢင်း ၶိုၼ်းမႃးလႄႈၶႃႈ တေဝႃႈၼႆၼေႃႈၶႃႈ။ မၼ်း ၶဝ်ၼၼ်ႉလႆႈၸွမ်း မၢင်မၼ်းမီးၶႃႈၵၼ်ၼေႃႈ။ ဢေႃႈ မၼ်းႁဵတ်းၸိူင်ႉၼႆၶႃႈ။ ႁဝ်းၶႃႈၼႆႉ ပေႃးဝႃႈ ၶၢဝ်ႇသိုၵ်း ၶၢဝ်ႇပၢင်တိုၵ်းၼႆႉ ႁဝ်းၶႃႈၸူမ်းတူၺ်း ၸူမ်းလူၼႃႇၶႃႈ။ ႁဝ်းၶႃႈႁၼ်ၼႆႉ ပေႃးဝႃႈ ႁဝ်းၶႃႈၵႂႃႇယိပ်းလိၵ်ႈပဵၼ်ၶၢဝ်ႇ ၶႃႈလိၵ်ႈပဵၼ်ၶၢဝ်ႇ ဢၼ်ၼႆႉၵေႃႈ ႁဝ်းယိပ်းပဵၼ် ပေႃးႁၼ်ၶႅပ်းႁၢင်ႈသိုၵ်းၼႆၵေႃႈ ႁဝ်းၶႃႈသူင်ႇတူၺ်းၼႃႇ ၶဝ်ႈၸႂ်ၶႃႈ။ ယဝ်ႉၵေႃႈ ၶၢဝ်ႇၼႆႉ ၶဝ်ႁဵတ်းသင်ႁဵတ်းသင် တူင်ႉၼိုင်ၸိူင်ႉႁိုဝ်ၼႆၵေႃႈ ပဵၼ်ပၢင်တိုၵ်းၵၼ်တီႈလႂ် ႁဝ်းၶႃႈၸူမ်းတူၺ်းၼႃႇ။ ၵူၺ်းၵႃႈ ႁဝ်းၵူဝ် ၸႂ်ႈၶႃႈလႃႇ။ ပေႃးဝႃႈႁဝ်း ပိူၼ်ႈႁူႉဝႃႈႁဝ်းၵူဝ်သိုၵ်းၼႆ ပိူၼ်ႈတေဢဝ်သိုၵ်းမႃးပေႉၵိၼ်တိုၵ်းတဵင်ႁဝ်း။ ဢၼ်ၼႆႉလႄႈ ဢမ်ႇလၢတ်ႈၵေႃႈ တႆးႁူႉယူႇၶႃႈၼေႃႈ။ တႆးႁဝ်းၶႃႈ မိူဝ်ႈမိုၼ်ႇသိုၼ်းၵွၼ်ႇ မီးႁေႃသႅင်ႁေႃၶမ်း ႁေႃသႅင်ႁေႃၶမ်း ႁေႃၸဝ်ႈသိူဝ်ၶၼ်ႇၽႃႉဝႃႈ မုၼ်သၢင်ႇၵူၼ်းႁူႉဝႃႈၼႆ မီးၶႃႈႁိုဝ်။ ၸိူဝ်ႉၶိူဝ်းတႆးႁဝ်းၶႃႈၼႆႉ ႁဝ်းၶႃႈလုၵ်ႉၵၼ်လႄႈမႃး လုၵ်ႉလွႆဢၢၼ်းတႆး လွႆဢၢၼ်းတႆးၼႆဝႃႈ လုၵ်ႉတၢင်း ႁူႇပေႇ ႁူႇငၢၼ်ႇ ႁူႇဢီႈသင်လၢႆလၢႆ ႁူႉၵၼ်ၼႃႇ။ တူဝ်ၼၼ်ႉလူင်းမႃးၶႃႈဝႃႈ ႁဵတ်းသင်လႄႈ ႁဝ်းလႆႈလူင်းမႃးၼႆလႃႇ။ သုမ်းသိုၵ်း။ ၼႆႉယွၼ်ႉပိူဝ်ႈႁဝ်းသုမ်းသိုၵ်းဢေႃႈ။ ပေႃးႁဝ်းဢမ်ႇၶတ်းၸႂ်ၵေႃႇသၢင်ႈတပ်ႉသိုၵ်းႁဝ်းမိူဝ်ႈၼႆႉ ႁဝ်းတေတၢႆယူႇၼႂ်းထႅင်ႈတႄႉဢေႃႈ။ ၼၼ်ႉၵေႃႈလႆႈ ႁဝ်းတေၵႂႃႇယူႇမိူင်းလႂ်ဢေႃႈ ၵေႃႈလႆႈ။ ၼႆႉပဵၼ်မိူင်းတႆးႁဝ်း ၽူႈယႂ်ႇၵူၼ်းလူင်တႆးႁဝ်း မႃးၵေႃႇသၢင်ႈ ဢၢၼ်ႇႁူဝ်ႁဵင်ပီမိူင်းမၼ်းယဝ်ႉ။ ႁဝ်းၶႃႈၸိူဝ်းၼႆႉ မီးပုၼ်ႈၽွၼ်းလူဝ်ႇၵႅတ်ႇၶႄထိင်းသိမ်းၵႂႃႇဢေႃႈ။ တွင်းၸႂ်ၶႃႈ။ ၸွင်ႇတေၵႂႃႇႁဵတ်းၵၢၼ်မိူင်းထႆးထႅင်ႈ။ ၸွင်ႇတေႁဵတ်းသိုၵ်း။ ၵေႃႈမႆႈၵေႃႈ သိုင်ႇလင်ဝႆႉယိၼ်းၶႃႈၵေႃႈ ဢိူဝ်ႈ ၼႆၵေႃႈ ၶႃႈၵေႃႈ ၸူမ်းယိၼ်းၶႃႈၵေႃႈ သိုၵ်းႁဝ်းၶႃႈၵေႃႈ မီးဢဵၼ်ႁႅင်းယိၼ်းၶႃႈၼႄႇ။ ပေႃးဝႃႈတေႁဵတ်း ပႆႇဝႃႈမႃးႁဵတ်းၼႃႇ တေၼႆၵေႃႈ ၶႃႈၵေႃႈ ၸူမ်းၼႃႇၶႃႈၼႄႇ။ ဢေႃႈၶႃႈ။